ၽြႃးတႄႉ တႃႇတီႈလႆႈပဵၼ်ၵူၼ်းပၢင်ၸေႈၼႆၶႃႈ ပၢင်ၸေႈ။ ၸိုဝ်ႈပေႃႈလုင်းဢုၺ်ႇ ၸိုဝ်ႈမႄႈပႃႈဢဵင်ႇ ပီႈၼွင်ႉၸမ်ၸႂ် တၢင်ႇမွင်ၶႃႈ။ ၼႃႈၵၢၼ်ပုၼ်ႈၽွၼ်း ပဵၼ်ၽူႈဝၼ်းတပ်ႉႁူမ်ႇလူမ်ႈ တပ်ႉၸုမ်း 606 ၶႃႈ။ ယၢမ်ႈတူင်ႉၼိုင် ပွတ်းတႃႈတေႇ ၽႃလၢႆး တၢင်းပၢင်ယွင်ႇပၢင်လၢင်းၶႃႈ တွင်ႇမိူဝ်းထိုင်ၼႂ်းႁူမ်ႈမူႇၶႃႈ။ ႁႅင်းၵူၼ်းၼႆႉ မီး 87 ၵေႃႉၶႃႈ ၼႂ်းတပ်ႉႁူမ်ႇလူမ်ႈၼႃႇ။ ၶႃႈပဵၼ်ၵူၼ်းလၢႆးၶႃႈ တီႈၵုင်းမႆႇယႃႉ ဝၼ်းတပွင်ႇ 39။ ၸိုဝ်ႈပေႃႈလုင်းၺၢၼ်ႇၼႃႉ ၸိုဝ်ႈမႄႈပႃႈဢွၼ်ႇ ပီႈၼွင်ႉၸမ်ၸႂ် ၸၢႆးဝိၸိတႃႉၶႃႈ။ ယၢမ်ႈတူင်ႉၼိုင် တူင်ႇၼႃးမၢၵ်ႇၶေႃ တူင်ႇဝူဝ်း ၼႆၼႆႉ ႁႅင်းၵူၼ်းတေမီး 170 ၶႃႈ။ ဢေႃႈ ၵွပ်ႈမၼ်းပဵၼ်ဝႆႉသွင်ၵိူင်းၶႃႈ ႁဝ်းၶႃႈၼႃႇ မၼ်းပဵၼ်ဝႆႉသွင်ၵိူင်းၶႃႈ ၸဝ်ႈ ပဵၼ်ဝႆႉတႆးမၢဝ်း တႆးတႂ်ႈ ၵမ်းၼႆႉ ၵႅမ်ၽူႈၸတ်းၵၢၼ်တပ်ႉၸုမ်းႁဝ်းၼႆႉ သမ်ႉပဵၼ်ၽူႈၸတ်းၵၢၼ်သိုၵ်းၶႃႈၼေႃႈ ၽူႈၸတ်းၵၢၼ်ၼႃႈသိုၵ်း သမ်ႉယုၵ်ႉယွင်ႈဢဝ်တႆးမၢဝ်းၶဝ် ပဵၼ်ယႂ်ႇမၢင်မဵဝ်းၼႂ်းၶၢဝ်ႇ ၼႂ်းၵုမ်ႇၶၢဝ်ႇႁဝ်းၼၼ်ႉၶႃႈၼေႃႈ ၼႂ်းလၢႆးၵုမ်ႇႁဝ်းၸိူဝ်းၼႆႉ လွၵ်ႉပႅတ်ႈ ဢမ်ႇပၼ်ႁဝ်းလႆႈႁူႉၸွမ်း ၼႆၶႃႈ။ ပေႃးဢမ်ႇပၼ်လႆႈႁူႉၸွမ်း မိူၼ်ၼင်ႇႁဝ်းၶႃႈ ၽူႈမီးပုၼ်ႈၽွၼ်းၼိုင်ႈၵေႃႉၼၼ်ႉ ပေႃးဝႃႈဢမ်ႇပၼ်ႁူႉၸွမ်းၵေႃႈ ပွင်ႇဝႃႈဢမ်ႇယုမ်ႇယမ်ၵၼ်ၼၼ်ႉၼေႃႈၶႃႈ ပွင်ႇဝႃႈဢမ်ႇယုမ်ႇ ပွင်ႇဝႃႈဢမ်ႇယုမ်ႇၶႃႈၼႃႇ။ ၵမ်းၼႆႉ ၶႃႈပဵၼ်ၵူၼ်းၸႃႇတိတၢင်းၼႆႉ ၶဝ်ဝႃႈပီႈၼွင်ႉၸိူဝ်ႉၶိူဝ်း ၶႃႈမႃးႁဵတ်းသိုၵ်းၼႂ်းၸုမ်းၼႆႉၼမ် ၼႆ ၶဝ်ဢွၼ်ၵၼ်သေႃႇသူၼ်းၵၼ်ႁႂ်ႈလႄႈ ႁႂ်ႈႁၼ်ၽိတ်းၶႃႈႁႂ်ႈၼိုင်ႈၶႃႈ။ ပီႈၼွင်ႉၸိူဝ်ႉၶိူဝ်းၼမ် မၢင်မဵဝ်းၼႆႉ ယႃႇပေပၼ်ႁူႉၸွမ်း ၼႆ မၼ်းသမ်ႉလၵ်ႉလၢတ်ႈၶႃႈ ၵွပ်ႈပိူဝ်ႈၶဝ်ပဵၼ်တႆးတႂ်ႈၵၼ်ၶႃႈၼႃႇၼေႃႈ။ သတိၼႆႉ မၼ်းလၵ်ႉလၢတ်ႈၶႃႈ ၵေႃႈဢမ်ႇယုမ်ႇၽူႈလူင်ဢေႃႈ။ တူၺ်းလၢႆးၵုမ်ႇသင်သိင်ႇၵေႃႈ ၵေႃႈလွင်ႈသိၼ်လွင်ႈယမ်ႉဝႃႈ လွင်ႈယၢင်ႇဝႃႈၶႃႈၼေႃႈ တႃႇတေတိူင်ႇပၢင်ႇဢုပ်ႇၵုမ်ၵၼ် ႁႂ်ႈမီးၵၢၼ်ဝၢင်းၽႅၼ်လႄႈသင် ၵၢၼ်သူၼ်းတုမ်လႄႈသင် ၸိူဝ်းၼႆႉ ပၼ်ၶႃႈႁူႉၸွမ်းႁႂ်ႈမဵဝ်းၼႆ ၶႃႈၵေႃႈၵပ်းသိုပ်ႇမႃးထိုင်တႄႉၵေႃႈၶႃႈလႄႈၼေႃႈ။ ၶႃႈတႄႉၵေႃႈ ပိူဝ်ႈၸိူဝ်ႉၶိူဝ်းၶႃႈၼႆႉ ၼႄႉၼမ်းၵၼ်ၼႃႇ ၼွင်ႉၸၢႆးမီး လၢၼ်မီး ၼွင်ႉၶူၺ်မီး ၼႃႉဢဝ် ပဵၼ်ၵူၼ်းၼႂ်းၼႆႉလၢႆလၢႆၶႃႈ မီးၶႃႈၵေႃႉလဵဝ်ၶႃႈၼႃႇ ဢၼ်ၶိုၵ်ႉဝႆႉတင်းၵူၼ်းၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈဢမ်ႇယုမ်ႇမႃး ၶဝ်တင်း 2-3 လိူၼ်ၼႃႇၶႃႈ ၵူၺ်းၶႃႈဢမ်ႇပၼ်ပၢင်ႁၢင်ႈၶႃႈ ပိူၼ်ႈ ၶႃႈယူႇၵႂႃႇမၼ်ႈမၼ်ႈႁႂ်ႈၼႆၵေႃႈ ၵမ်းၼႆႉယူႇ ၶိုၼ်းလၢတ်ႈတီႈၽူႈၵွၼ်းတပ်ႉၸုမ်း ၽူႈၵွၼ်းတပ်ႉၸုမ်း မၼ်းၶိုၼ်းလၢတ်ႈမၼ်း ဝႃႈယႃႇႁႂ်ႈယုမ်ႇၶႃႈၸွမ်းၼႆထႅင်ႈဢႃႈ။ ၶႃႈတင်း 2-3 ဝၼ်းၵေႃႈ ၶႃႈၵေႃႈဝၢင်းမၼ်း ၵေႃႈမႃးတေၵႂႃႇ ၸွမ်းၵေႃႈၵႂႃႇ ၵေႃႈမႃးၵႂႃႇ ၵေႃႈၵႂႃႇမိူဝ်ႈၼႆႉဢႃႈ ၼႆၶႃႈဝၢင်းမၼ်းသိုဝ်ႈသိုဝ်ႈၼေႃႈ။ ၸွင်ႇႁႂ်ႈပႃးလႆႈၵပ်းပိူၼ်ႈ ၵပ်းဢဝ်ဢႃႈ ၵပ်းၺႃးပီႈၺႃးၼွင်ႉ ႁႃးလူဝ်ႇဢွၵ်ႇၵႂႃႇၶႃႈ ၵေႃႈဢွၵ်ႇၵႂႃႇၵေႃႈ ၽႅဝ်ၵႃႈလႂ်ၼႆ တီႈဢၼ်ႁႃးလွတ်ႈၽေးၼၼ်ႉ ႁွင်ႉပိူၼ်ႈမႃးႁပ်ႉၵႃႈလႂ် ၵေႃႈ ၵေႃႈဢွၵ်ႇမႃးဢေႃႈၶႃႈ ၵေႃႈပွင်ႇၼွင်ႉၶႃႈ ၵမ်းသိုဝ်ႈဢွၵ်ႇမႃး ဢွၵ်ႇမႃး ၼွင်ႉဢၢႆႈၵပ်းႁႃၸဝ်ႈသေႃး ၶႃႈၵေႃႈၵပ်းၺႃးၸဝ်ႈသေႃး ၵပ်းၸဝ်ႈသေႃး ၵႂႃႇႁပ်ႉၼႂ်းထိူၼ်ႇၼၼ်ႉ ၸိူင်ႉၼၼ်ၶႃႈ။ ဢေႃႈ ၶႃႈၵေႃႈ ၶႃႈၵေႃႈပဵၼ်ၽူႈမီးၸၼ်ႉၼိုင်ႈၵေႃႉၶႃႈၼႃႇၼေႃႈ။ ယွၼ်ႉဝႃႈ တၢင်းၵႅမ်ၵွၼ်ႇတပ်ႉၸုမ်းႁဝ်းဢေႃႈ မၼ်းမႃးတႅၵ်ႇယႅၵ်ႈ ဢဝ်တႆးမၢဝ်းၶဝ်ႁဵတ်းၶုၼ် ထိုင်ႁဝ်းၼႆႉ ႁႂ်ႈၶႂ်ႈယူႇၶႂ်ႈဢူဝ်း ၵူၼ်းၼုမ်ႇယုမ်ႇႁဝ်းၼၼ်ႉၶႃႈၼႃႇ။ ႁႂ်ႈၸၼ်ႁဝ်းဢွၵ်ႇၵုမ်ႇၼႂ်းၶၢဝ်ႇႁဝ်း ၶႃႈပဵၼ်ၽူႈမီးၸၼ်ႉၼိုင်ႈၵေႃႉ ဢမ်ႇပၼ်ႁႂ်ႈၽူႈၸွမ်းသင်ၼႆၵေႃႈ ယွၼ်ႉၸိူင်ႉၼၼ်ၼႆႉ မီးႁႅင်းၸႂ်ၵေႃႈ SSPP ၵေႃႈႁဵတ်းၵၢၼ်ၸိူဝ်ႉၸၢတ်ႈဢႃႈ ႁဝ်းမႃးႁဵတ်းသိုၵ်းၼႆႉ ႁဵတ်းတႃႇၸိူဝ်ႉၸၢတ်ႈႁေလႄႈ ႁၼ်လီ SSPP မႃးၸိူင်ႉၼၼ်ၼေႃႈ။ ဢေႃႈ မိူဝ်ႈႁဝ်းၶႃႈသွၼ်ၵၢၼ်ဢဝ်တႄႉ မၼ်းမီးၶေႃႈထၢမ်တွပ်ႇၶႃႈၼေႃႈ ၵူၼ်းလူင်ၼႃႇၶႃႈ။ မိူၼ်ၼင်ႇဝႃႈ ပီႈၼွင်ႉတင်း SSPP တင်း RCSS ၼႆႉ ၽွင်းၼၼ်ႉၼႆႉ ၶဝ်ဝႃႈဢုပ်ႇၵၼ် မိူၼ်ၼင်ႇဝႃႈ ၽၢင်ႁၢင်ႈမၼ်းၶႃႈၼေႃႈ။ မိူၼ်ၼင်ႇႁဝ်းၶႂ်ႈလႆႈသၢဝ်ၵေႃႉၼႆႉ ႁဝ်းဢုပ်ႇဢဝ် ၵဝ်းဢဝ်တူၺ်းဢမ်ႇလႆႈ တေလႆႈႁိုဝ် တေလႆႈၵၼ်ႉဢဝ်ၼႆ တေလႆႈၸၼ်ဢဝ်ၼႆ ၽၢင်ႁၢင်ႈၼႆႉ ပွင်ႇဝႃႈ ဢုပ်ႇၵၼ်လွင်ႈၽွင်းႁူမ်ႈလႄႈ ၶႂ်ႈဝႃႈ တူဝ်လႆႈယိုဝ်းၵၼ်ဢဝ်ၼၼ်ႉၶႃႈၼႃႇၼေႃႈ။ တေၶႂ်ႈဝႃႈၸိူင်ႉၼၼ်ၶႃႈၵေႃႈ ၵႂၢမ်းမၢႆမၼ်းတႄႉ ၸိူင်ႉၼၼ်ၶႃႈၼႆႉ။ ၶဝ်ဝႃႈ ႁဝ်းၵႂႃႇသွၼ်ႉၼႃႈတီႈၶဝ်သင်သိင်ႇၸိူင်ႉၼႆ တုၵ်ႉတႃႇပီႈၼွင်ႉၸၢဝ်းၶိူဝ်းမဵဝ်းၼၼ်ႉမဵဝ်းၼႆႉ ႁႂ်ႈမႃးသွၼ်ႉ ၶဝ်သမ်ႉသွၼ်ႉ ၶဝ်သွၼ်ႉဝႃႈႁဝ်းပဵၼ် ပေႃးႁဝ်းၶိုတ်းၵႂႃႇတီႈၶဝ်သွၼ်ႉဝႃႈႁဝ်းပဵၼ်ၶဵၼ်ၶဝ် တုၵ်ႉတႃႇပိူၼ်ႈႁႂ်ႈ ပဵၼ်ၶဵၼ်တႆးႁႃႉ ၶဝ်ဝႃႈမႃးၸိူင်ႉၼႆ။ မီး ဢၼ်မီးတႄႉ မီးၸဝ်ႈၸၢႆးယီႈတႄႉ ဢမ်ႇဝႃႈႁင်းၶႃႈ။ ၸဝ်ႈၸၢႆးယီႈတႄႉ လွင်ႈၵၢၼ်တၢင်ႇ ၸိူဝ်းတၢင်ႇလွင်ႈ သွင်မူႇသွင်ၸုမ်းၼႆႉ မီးလွင်ႈတိုၵ်းတိုၵ်းဢႃႈ မၼ်းၸဝ်ႈလႆႈ လၢတ်ႈမိူၼ်ၼင်ႇဝႃႈ တေလႆႈၵပ်းသိုပ်ႇၸမ်ၸႂ် တၢင်းႁွင်ႇတၢင်းၸၢၼ်း ၸုမ်းၼႆႉၸုမ်း ပေႃးမၼ်းမိူၼ်ၵၼ်ၵူၺ်း။ မိူဝ်ႈၼၼ်ႉ ႁဝ်းၵေႃႈပဵၼ်ၸုမ်းလဵဝ် ၼွင်ႉၸဝ်ႈၶိင်ႇမိၼ်ၵေႃႈ ၵႂႃႇမီးယူႇၼႂ်းၼၼ်ႉ မၼ်းၵေႃႈမိူၼ်ၵၼ်ၵူၺ်း။ ဢထိၵလႆႈ ယႃႇပေႁႂ်ႈလႆႈၵိုတ်းလႆႈယိုဝ်းၵၼ် ႁႂ်ႈလႆႈဢုပ်ႇဢဝ်ၵၼ်။ ၽႂ်မီးတၢင်းၵႂႃႇတၢင်းပႆၸိူင်ႉႁိုဝ်ၵေႃႈ ပွင်ႇၵၼ်လႅင်းၵၼ်။ ၶဝ်ၸဝ်ႈမီးၵၢၼ်တၢင်းႁဝ်းၵေႃႈလီ ႁဝ်းမီးၵၢၼ်တၢင်းၶဝ်ၵေႃႈလီ လူဝ်ႇမေႃၶဝ်ႈဢွၵ်ႇၵၼ် ၸဝ်ႈလႆႈသူၼ်းၵုင်ႇယူႇတင်းၼၼ်ႉၶႃႈ ၸဝ်ႈၸၢႆးယီႈတႄႉ။ လႄႈၵေႃႈ လိူဝ်သေၼၼ်ႉတႄႉၵေႃႈ မၼ်းၼႆႉၵၢၼ်လၵ်းလီ ၸိူဝ်းၼွင်ႉၼၼ်ႉၶႃႈ။ မိူၼ်ၼင်ႇဝႃႈ SSPP ၼႆႉ ၶႂ်ႈလႆႈၼမ်ႉပွတ်းလိၼ်တွၼ်ႈ ၽူႈပႆႇဢုပ်ႉၶျူပ်ႉၶုၼ်ႉ မိူဝ်ႈၼၼ်ႉၶႃႈၵႂႃႇ။ မိူၼ်ၼင်ႇ ၵေႃႇလႃႇၸီႇ တင်း RCSS ၶႂ်ႈလႆႈ တင်းမိူင်း ၼႂ်းၸိူဝ်ႉၸၢတ်ႈၼႆႉ ၶႂ်ႈလႆႈတင်းမိူင်း ၼႂ်း 65,000 လၵ်းပၼ်ႇႁွပ်ႈၼႆႉ ၼႆႉပဵၼ်ၸိူင်ႉၼႆၶႃႈၼႆႉ။ ၵႂၢမ်းမၼ်းတႄႉ ဢၼ်ၵူၼ်းလူင်တႄႉတႄႉဝႃႈတႄႉ မိူၼ်ၼင်ႇဝႃႈ တၢင်းၼႆႉႁမ်ႉ ၶႂ်ႈလႆႈၵူႈပႆႇဢုပ်ႉၶျူပ်ႉၶုၼ်ႉ မိူၼ်ၼင်ႇၼႃႈလိၼ်ၶိုၵ်ႉတွၼ်း ၵႃႈၼႆႉၵႃႈၼႆႉ မဵဝ်းၼၼ်ႉၶႃႈ။ ၶဝ်ၸဝ်ႈၶႂ်ႈလၢတ်ႈ ႁႂ်ႈလႆႈၵႆႉဝႃႈ ယႂ်ႇယႂ်ႇ ၶႂ်ႈဢဝ်ၼႆလႄႈ။ ၼၼ်ႉၶႃႈ ၶႃႈၵေႃႈ ႁဝ်းၶႃႈၵေႃႈ ႁၼ်ထိုင်ၸိူင်ႉၼႆၵူၺ်း တေလႆႈႁူမ်ႈၵၼ်တိုၵ်းမၢၼ်ႈ။ မိူဝ်ႈလဵဝ် ႁဝ်းသမ်ႉမႃးတိုၵ်းၵၼ် တၢင်းလႂ်ၵေႃႈ မၼ်းမိူၼ်ၼင်ႇဝႃႈၼၼ်ႉၼႆႉ မၼ်းပဵၼ်ၵူၼ်းသူၼ်းၽႆးၼႆၶႃႈ။ မိူၼ်ၼင်ႇဝႃႈ ဢွၵ်ႇၶၢဝ်ႇၼႂ်းမီႇတီႇယႃႇ ၼႂ်းလူမ်းတင်းလူင်ၼႆႉ မၼ်းမိူၼ်ၼင်ႇဝႃႈ ၵမ်းမႃးတၢင်းပုၼ်ႉၵေႃႈ ၼႄးတၢင်းၼႆႉႁူမ်ႈမၢၼ်ႈ တၢင်းၼႆႉၵေႃႈ ၼႄးတၢင်းပုၼ်ႉႁူမ်ႈမၢၼ်ႈၼၼ်ႉလႄႈ။ ၵေႃႈ ၵၢၼ်ဢုပ်ႇၼႆႉ ဢုပ်ႇတႄႉဢုပ်ႇမၢၼ်ႈတင်းသွင်ၸုမ်းၶႃႈၼေႃႈ။ လၢႆးမၼ်းၼႆႉ မၼ်းမိူၼ်ၼင်ႇၶဝ်လၢတ်ႈမိူဝ်ႈၵႆႈၼၼ်ႉၶႃႈ။ မိူၼ်ၼင်ႇဝႃႈ တၢင်းပုၼ်ႉၼၼ်ႉ တႃႇတၢင်းၸိူဝ်ႉၸၢတ်ႈ တၢင်းၼႆႉ ဢုပ်ႇတႃႇၼမ်ႉပွတ်းလိၼ်တွၼ်ႈၼႆႉ ၶဝ်ၸႅၵ်ႇဝႆႉၸိူင်ႉၼၼ် မၼ်းပဵၼ်ဢၼ်ႁၼ်ထၢၼ်ႇ ၼၼ်ႉ ဢၼ်ပဝ်ႇႁူၵၼ်ႁႅင်းႁႅင်းၼႆႉ ပဵၼ်ပၼ်ႁႃလူင်ၼေႃႈ။ ပေႃးတႃႇၵူၼ်းႁဝ်းၶႃႈတႄႉ ပေႃးဝႃႈၶုၼ်ၸၼ်ႉ ပေႃးၸၼ်ႉၽၢႆႇႁႆႈ ၸဝ်ႈႁၢၼ်လူင်းတႂ်ႈတႄႉ သုတ်းတွင်းၼႆႉ မီးလွင်ႈၽွမ်ႉႁူမ်ႈၶႃႈ။ ၼၼ်ႉၼႃႇ မီးတီႈၵူၼ်းလူင်ႁဝ်းၶႃႈၼႃႇ။ တၢင်းႁဝ်းဝႃႈ ၸၼ်ႉၽၢႆႇတႂ်ႈၼႆႉ ႁဝ်းၶႃႈ တေဢဝ်ၸဝ်ႈႁၢၼ်လူင်းတႂ်ႈ ႁဝ်းၵေႃႈဢမ်ႇၽိတ်း။ ၵူၼ်းၼႆႉ ၸၼ်ႉၶေႃႈသင်ႇၶႃႈၼႃႇ ၸဝ်ႈဝႃႈ။ ယွၼ်ႉဝႃႈ တၢင်းၼိူဝ် ဢုပ်ႇပၼ်ၼႆ ဢမ်ႇၵႄႈၶႆပၼ်ၼႆ လွင်ႈတႆးတေႃႇတႆးတိုၵ်းၵၼ်ၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈပဵၼ်ၼၼ်ႉၼႃႇၼႃႇ။ ၼႂ်း SSPP ၵေႃႈ မိူဝ်ႈၶႃႈယူႇၼႂ်းၶူဝ်းလၢႆးၵေႃႈ လုၵ်ႈလၢၼ်ၶႃႈၵေႃႈ မီးၼႂ်းၼႆႉယူႇ။ ၼိူဝ်ႉလိူတ်ႈႁဝ်းၼႆႉ ႁဝ်းပဵၼ်ပီႈပဵၼ်ၼွင်ႉၵၼ်လၢႆလၢႆ။ ပေႃးဝႃႈ ၸၼ်ႉၸဝ်ႈႁၢၼ်လူင်းတႂ်ႈၼႆႉ ၶႂ်ႈမီးလွင်ႈၽွမ်ႉႁူမ်ႈၶႃႈ။ မီးလီတၢင်းၼိူဝ်ႁဝ်း ဢမ်ႇပွင်ႇၸႂ်ႁေ ၶႂ်ႈမႃးၸႅၵ်ႇၽေ ႁႄႉ မူႇလႄႈၸုမ်းလဵဝ်ႁေ ၶိုဝ်းဝႃႈ ၶႂ်ႈမီးဢႃႇၼႃႇႁေ ပေႉပိူၼ်ႈသုၼ်ႇ ၶႂ်ႈႁဵတ်းသုၼ်ႇလႆႈၵေႃႉလဵဝ်ၼၼ်ႉၶႃႈၼႃႇ။ ပွင်ႇဝႃႈ မၼ်းပဵၼ်ဢၼ်ၼႆႉ တႅၵ်ႇယႅၵ်ႈမႃး မိူဝ်ႈတၢင်းဝႃႈ ႁဝ်းၼႆႉပဵၼ်တႆးၵၼ် ၽွမ်ႉၵၼ်ၼႆႉ မၼ်းပဵၼ်ဢၼ်ၼႆႉၶႃႈ။ ဝႃႈၸၼ်ႉၸဝ်ႈႁၢၼ်လူင်းၽၢႆႇတႂ်ႈတႄႉ ၶႂ်ႈၽွမ်ႉႁူမ်ႈၶႃႈ တႆးတေႃႇတႆး ဢမ်ႇၶႂ်ႈယိုဝ်းၵၼ်ၶႃႈလႃႈ ၼႃႇ ဢမ်ႇၶႂ်ႈတိုၵ်းၵၼ်ဢိတ်းၶႃႈ။ ယိုဝ်းၵၼ်တၢႆ ငူဝ်ႉၵေႃႈ ၽိုၼ်ႉတူၺ်းၼႃႈၵေႃႈ ပဵၼ်တႆးဢႃႈ။ မီးၼမ်ႉၸႂ်ၸိူင်ႉၼၼ် ၸိူဝ်းၸႂ်ဝႃႈ လႆႈၶႂ်ႈႁူမ်ႈၵၼ် ၵိၼ်ၶဝ်ႈႁူမ်ႈၵၼ် ယူႇၸွမ်းၵၼ် ၵႂႃႇၸွမ်းၵၼ် ယၢၼ်ႇသူႁဝ်းမီးႁူမ်ႈၵၼ်တိုၵ်းၶႃႈ ၶဝ်ဢဵၼ်ဢၢၼ်းႁဝ်းၶႃႈလႆႈၼႃႇ။ မႃးႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႃႇ ဢွၼ်ၵၼ်တေႃႇသူႈၶႃႈ။ ၶႃႈၶႂ်ႈလၢတ်ႈၼႄပၼ်တၢင်းႁၼ်ထိုင် မီးၸိူင်ႉၼႆၶႃႈၼေႃႈ။ မိူၼ်ၼင်ႇၶႃႈႁၼ်ထိုင် ၼႂ်းမုၵ်ႉၸုမ်း SSPP ၼႆႉၼေႃႈ ပီႈၼွင်ႉၶႃႈၵေႃႈ ပဝ်ႇသူၼ်းႁူၶႃႈ ၼမ်ၶႃႈၶႃႈတႄႉ တႄႉဝႃႈ ၶႂ်ႈလၢတ်ႈၼႄၸဝ်ႈၼွင်ႉသိုဝ်ႈသိုဝ်ႈ ၼိုင်ႈၼႆႉ ႁႅင်းငိုၼ်းၶႃႈၼေႃႈ ၵၢၼ်ၸိူဝ်ႉၸၢတ်ႈၼႆႉ သွင်မႃး ႁႅင်းၶိူင်ႈယိပ်းမၢၵ်ႇယၢမ်း သၢမ်မႃး ႁႅင်းၵူၼ်း ပေႃးႁဝ်းမီးႁႅင်းသၢမ်ႁႅင်း သီႇႁႅင်း ပၢႆးႁႅင်း ပိင်ႇၺႃႇ ႁႅင်းၺၢၼ်ႇ ၸိူဝ်းၼႆႉ မၼ်းၵေႃႈဢမ်ႇပူၵ်းပွင်လႆႈၶႃႈၼေႃႈ။ ပႆႇဝႃႈ မုၵ်ႉၸုမ်းၼိုင်ႈဢၼ်ၶႃႈလႃႈ ၼႃႈႁိူၼ်းၼိုင်ႈဢၼ်ၵေႃႈ တေလႆႈပိုင်ႈႁႅင်းသီႇႁႅင်းၼႆၶႃႈ ၼႃႈႁိူၼ်းသွင်မူၼ်းၼႆႉ ပီႈၼွင်ႉၶႃႈၵေႃႈ ပဝ်ႇသူၼ်းၸိူင်ႉၼၼ် ၶႃႈၵေႃႈႁၼ်ထိုင်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ပေႃးမိူၼ်ၼင်ႇႁဝ်းၶႃႈဝႃႈၼေႃႈ ႁဝ်းမီးႁႅင်းၵၢၼ်မိူင်းဢႃႈ ၼႆ မိူၼ်ၼင်ႇ ပီႈၼွင်ႉ RCSS ၶဝ်ၵေႃႈ ၵႆႉဝႃႈၼေႃႈ မီးႁႅင်းၵၢၼ်မိူင်းလၢႆလၢႆ ႁႅင်းငိုၼ်းမီး ႁႅင်းၶိူင်ႈယိပ်းမၢၵ်ႇယၢမ်းမီး ႁႅင်းၵူၼ်းမီး ႁႅင်းပိင်ႇၺႃႇၺၢၼ်ႇၵေႃႈသမ်ႉ ဢဝ် မိူၼ်ၼင်ႇဝႃႈ မိူဝ်ႈလဵဝ် မိူၼ်ၼင်ႇၸဝ်ႈဢႃႇၼႃႇၵေႃႉလဵဝ်ၵမ်ႁေ တႅပ်းတတ်းႁဵတ်းပၼ်ၶႃႈၼႃႇၼေႃႈ။ ပေႃးၸိူင်ႉၼႆၼႆ ႁႂ်ႈမၼ်းပေႃးမၼ်ႈၵိုမ်းၼႆ ၶႃႈႁၼ်ထိုင်သမ်ႉ ၼၢၼ်းၶၢဝ်းၶႃႈ။ ၵွပ်ႈပိူဝ်ႈသင်ၼႆ ၽူႈယႂ်ႇၵူၼ်းလူင်ၼေႃႈ ၼႆႉ ၶဝ်ႈမႃးတူၺ်းၼႂ်းၵေႃႇလႃႇၸီႇ ပီႈၼွင်ႉ SSPP တၢင်းၼႆႉ ပီႈၼွင်ႉၶႃႈ ၵႆႉလၢတ်ႈၼႆႉၼေႃႈ တၢင်းၼႆႉ ႁူမ်ႈၵၼ် ႁူမ်ႈၵၼ်တႅပ်းတတ်း ပေႃးဝႃႈလီၼႆၵေႃႈ ဢဝ်သဵင်ၵူၼ်းၼမ် တႅပ်းတတ်း ဝႃႈႁဝ်းတေႁဵတ်းၼႆ ပေႃးဢၼ်ၼႆႉဝႃႈဢမ်ႇလီၼႆၵေႃႈ ႁူမ်ႈၵၼ်တႅပ်းတတ်း ႁဵတ်းၼႆ ဢမ်ႇသၢင်ႇထုၵ်ႇ။ တၢင်းၼႆႉ ၵႆႉသပ်းလႅင်းၼႆၶႃႈ ၸိူင်ႉၼၼ်ၼႃႇ။ တၢင်းၼႆႉ ပိူၼ်ႈႁူမ်ႈၵၼ်ႁဵတ်းၼႆ တႄႉတၢင်းပုၼ်ႉႁမ်ႉဝႃႈ ပေႃးဝႃႈ တိုၼ်းလူဝ်ႇလႆႈႁဵတ်းၼႆၼႆၵေႃႈ တိုၼ်းတေလႆႈထွမ်ႇၶေႃႈသင်ႇ ႁဵတ်းၸွမ်းၵၼ်။ ၶဝ်ၶႃႈႁၼ်ထိုင် ၽၢႆႇၼႂ်းၵူႈၽၢႆႇၽၢႆႇၼေႃႈ ၶႃႈလႆႈၶဝ်ဝႃႈ ၶႃႈလႆႈသပ်းလႅင်းလီသိုဝ်ႈသိုဝ်ႈ။ တၢင်းပုၼ်ႉၼႆႉ ပေႃးမီးမဵဝ်းၵေႃႈ မၼ်းပေႃးယၢပ်ႇမဵဝ်းဢႃႈ။ ၵွပ်ႈသင်ဢႃႈၼႆ ၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ်ၼေႃႈၼႆႉ ၶၢဝ်းယၢမ်းတူဝ်ထူပ်းမႃးၼေႃႈ ယူႇမႃးၼႂ်းမုၵ်ႉၸုမ်းၼႆႉ မၼ်းမီး ၸႂ်ၵူၼ်းၼႆႉ မၼ်းမီးသွင်ၸဝ်ႈဝႆႉၼေႃႈ။ ၸဝ်ႈဢၼ်တေႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ လူဝ်ႇၵူၼ်းလၵ်းလႅမ်ၼမ် လူဝ်ႇၵူၼ်းလႅပ်ႈၼမ် လူဝ်ႇၵူၼ်းမေႃပူၵ်းပွင်ၼမ် လူဝ်ႇၵူၼ်းမီးပိင်ႇၺႃႇၼမ် လူဝ်ႇၵူၼ်းမီးၺၢၼ်ႇၼမ်။ တႃႇၸဝ်ႈၼိုင်ႈႁမ်ႉ လူဝ်ႇၵူၼ်းငိုဝ်ႉငႃႉလၢႆလၢႆ လူဝ်ႇၵူၼ်းငိုဝ်ႉငႃႉလၢႆလၢႆ မၼ်းၶႂ်ႈႁႅင်းၵေႃႈ ယႃႇပေႁႂ်ႈမီးၵူၼ်း ၸွမ်းသူၼ်ႈၸွမ်းလင်ၼၼ်ႉၶႃႈၼႃႇၼေႃႈ။ ယႃႇပေႁႂ်ႈမီးၵူၼ်းၵိပ်ႇၼႃႈၵၢႆးတႃၼၼ်ႉၶႃႈၼႃႇ။ မၼ်းပိူင်ႈၵၼ်ၸိူင်ႉၼႆၶႃႈ ၸဝ်ႈၼွင်ႉႁဝ်း။ ၶႃႈၵေႃႈႁၼ်ထိုင်ဝႃႈ မုၵ်ႉၸုမ်းဢၼ်ၼႆႉ တေယိုင်ႈယႂ်ႇ ပေႃးယိုင်ႈယႂ်ႇ တႃႇတေတေႃႇသူႈ။ ၵွပ်ႈပိူဝ်ႈႁၼ်ၼႆ ၵွပ်ႈပိူဝ်ႈၼႂ်းၸၢဝ်းၶိူဝ်းတၢင်းလူင်ၵေႃႈ ႁဝ်းၵေႃႈပိုင်ႈပိူၼ်ႈ ပိုင်ႈပိူၼ်ႈၵေႃႈပိုင်ႈႁဝ်းၶႃႈၵၼ်ၼေႃႈ။ ႁၼ်ထိုင်ၸိူင်ႉၼႆဝႃႈ တီႈၵေႃႈ ၸူဝ်ႈပဵၼ်မႃးၶႃႈလၢင်း ၸူဝ်ႈႁဝ်းၶႃႈၵေႃႈ လဵၵ်ႉတေႃႇယႂ်ႇမႃးၶႃႈၵၼ်ၼေႃႈ။ ၶႃႈၵေႃႈပဵၼ်ၵူၼ်းမိူင်းၼႆႉ ႁၼ်ထိုင် မၼ်းပူၼ်ႉဢမ်ႇပင်းႁေပွၵ်ႈၶႃႈၵေႃႈ ၶဝ်ဝႃႈ ပိူၼ်ႈယိုတ်ႈႁႅင်းၼႃႇၵေႃႈ ယွမ်းၵႂႃႇဢီးလီ မၼ်းၵွႆ။ တၢင်းပုၼ်ႉၼႆႉ လီယဝ်ႉလု လီယဝ်ႉလု တၢင်းသွင်သၢမ်ပွၵ်ႈ ၸူဝ်ႈႁဝ်းၶႃႈၵေႃႈ ပဵၼ်တိုၼ်းပဵၼ်ၸႃႇတိ NPA ၶႃႈၼႃႇ မိူဝ်ႈၼၼ်ႉၼေႃႈ NPA မႃးၵဵပ်းၵႂႃႇၶႃႈၼႃႇ။ ႁၼ်ထိုင်ၸိူင်ႉၼၼ်မႃး ဢၢႆႈဝူၼ်ႉၼႆႉ တႅပ်းတတ်းၸႂ်ၵေႃႈ ၶဝ်ႈမႃးႁူမ်ႈၸုမ်းၼႆၼၼ်ႉၶႃႈ။ ၸိူင်ႉၼႆၶႃႈ။ ၽၢႆႇ SSPP ၼႆႉလႄႈ ၶႃႈၵေႃႈ ယွၼ်ႉဝႃႈ ႁၼ်လီ မီးလွင်ႈယိူၼ်ႉၵၼ်ႈ ဢၼ်ပိူၼ်ႈသႄႉၵေႃႈ တင်းၼမ် ႁဝ်းၵေႃႈႁၼ်လႆႈၼႃႈလႆႈတႃၶႃႈၼေႃႈ။ မီးလွင်ႈယိူၼ်ႉၵၼ်ႈ ၶတ်းၸႂ် တေႃႈလဵဝ်ၼႆႉ မၼ်းလႆႈဝႃႈ ယဝ်ႉဢုပ်ႇဢဝ် SSPP ၼႆႉ ႁၼ်လီဝႃႈ ၸူႉႁႅင်းသိုၵ်း မီးႁႅင်းယႂ်ႇမႃး။ သိုၵ်းၼႆႉ ပေႃးဢမ်ႇမီးႁႅင်းၵေႃႈ တႃႇတေဝႃႈ တေႃႇသူႈပိူၼ်ႈ မီးဢႃႇၼႃႇၵေႃႈ ဢမ်ႇမီးလႆႈၶႃႈ။ ႁၼ်လီ မုၵ်ႉၸုမ်း SSPP ယဝ်ႉလႄႈ ၼိုင်ႈၶႃႈၵေႃႈ ႁၼ်လီႁေ ၼႂ်းလုၵ်ႉတၢင်းပုၼ်ႉ ႁၼ်လီႁေၵေႃႈ ၶဝ်ႈမႃးၸူး ၸိူင်ႉၼၼ်ၼေႃႈ။ ဢၼ်ၼၼ်ႉတႄႉ မၼ်းလႅၼ်ႈ ၸုမ်းလႂ်ၵေႃႈ မၼ်းယွင်ႈၵူၼ်းမၼ်းၼႃႇၶႃႈ။ ၶႃႈဝႃႈသိုဝ်ႈသိုဝ်ႈ သိုၵ်းဢၼ်ဝႃႈၼၼ်ႉ ႁဝ်းၶႃႈလုၵ်ႉတီႈၵူၼ်းမိူင်းမႃးၶႃႈၼေႃႈ။ ႁဝ်းလုၵ်ႉတီႈပေႃႈမႄႈၵူၼ်းမိူင်းမႃး ဢမ်ႇၸႂ်ႈဝႃႈ ၵိူတ်ႇၼႂ်းထိူၼ်ႇၼႂ်းၶိူဝ်း ပဵၼ်မႃးၶႃႈၼႃႇ။ လုၵ်ႉတီႈပေႃႈမႄႈၵူၼ်းမိူင်း ၶိုၼ်ႈမႃးပဵၼ်သိုၵ်း။ ပေႃးတေဝႃႈတႄႉတႄႉ ၽႂ်ႁၼ်ၽိတ်းၵႂႃႇၼႃႇ မၢင်တီႈပဵၼ်ပွတ်းပဵၼ်တွၼ်ႈၵၼ်ၼေႃႈ။ ၵေႃႈၸၼ်ႉၽၢႆႇၼိူဝ်တႄႉၵေႃႈ ၸၼ်ႉၸဝ်ႈၼႃႈတီႈဢၼ်သင်ဢၼ်ၸိူဝ်းၼႆႉ မၢင်တီႈၼႆႉ ႁဝ်းၶႃႈတူၺ်း မိူၼ်ၼင်ႇဝႃႈ လႆႈယႃႈမဝ်းၵမ် ဢိတ်းဢွတ်း ၶိုင်ၶႆႈပၼ်တၢမ်ႇပိူၼ်ႈ ပေႃႉပိူၼ်ႈ လူင်းၽဵတ်ႉသင်သိင်ႇၼႂ်းဢွၼ်ႇလၢႆး ၸိူဝ်းၼႆႉၵေႃႈ ပေႃးဢမ်ႇလီတူၺ်းဢႃႈ ပေႃးဢဝ်တၢင်းႁၼ်ထိုင်ၶႃႈၵေႃႈ ဝႃႈၼေႃႈ ႁဝ်းဝႃႈလူဝ်ႇမူၼ်ႉမႄး ၸိုင်ႈတၢၼ်ႇတၢမ်ႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ပဵၼ်မဵဝ်း ၶႂ်ႈပၼ်တၢမ်ႇမၼ်းၶုတ်းတၢင်းၼႄႇ ယႃႇၶႃႈၼေႃႈ ယၢၵ်ႇမႆႉႁၢမ်တုမ် မဵဝ်းဢၼ်ၶဝ်ပဵၼ်လႆႈၼႆႉ ၸိူင်ႉၼႆ တၢမ်ႇငိုၼ်းဢီႈဢွတ်းၼႆႉ ၵွင်ၵၢင်ၼႃႈဝၢၼ်ႈၼႃႈဢိူင်ႇၶဝ်ၼၼ်ႉၼေႃႈ ၸိူင်ႉၼၼ်တႄႉၵေႃႈ ယၢင်ႇၼႆ ဢဝ်မတ်ႉပိူၼ်ႈႁႂ်ႈသႂ်ႇၺၢပ်ႈထၢင်ႇပေႃႉ ယၢင်ႇၼၼ်တႄႉ ၶဝ်ၵေႃႈ မၼ်းၸႂ်ႈပူၼ်ႉၶဵဝ်ၼႃႇၶႃႈၼေႃႈ ၼၼ်ႉတႄႉ ႁၼ်ၽိတ်းၶႃႈ ၵေႃႈၸၼ်ႉၽၢႆႇတႂ်ႈတႄႉၵေႃႈ ႁၼ်ၽိတ်းၵမ်ႈၼမ်ၼမ်ၶႃႈ တၢင်းႁၼ်ထိုင်ၶႃႈ။ လၢႆးႁဵတ်းၶဝ်ၼႆႉ ၶဝ်ၶႂ်ႈၵႂႃႇပဝ်ႇႁူၵူၼ်းမိူင်းတင်းမူတ်းသေၵေႃႈ ႁႂ်ႈပဵၼ်ၶဝ်ၼၼ်ႉၶႃႈၼႃႇ ႁႂ်ႈပဝ်ႇႁူ ႁႂ်ႈၵေႃႈ ႁႂ်ႈသႄႉ SSPP ႁႂ်ႈပိူၼ်ႈၸင်း SSPP လၢႆးႁဵတ်းၼၼ်ႉ မၼ်းပဵၼ်ၼႆၼႃႇ။ ၶဝ်မၢၼ်ႈၵေႃႈတၢင်ႇၵၼ် ပွင်ႇဝႃႈ ဢမ်ႇႁၼ်လီသႄႉၵၼ် ႁႂ်ႈၵေႃႈ ႁႂ်ႈပိူၼ်ႈႁၼ်လီၸုမ်းလဵဝ်ၼၼ်ႉၶႃႈၼႃႇ လၢႆးႁဵတ်းၼႆႉ ပဝ်ႇႁူၵၼ်ဝႆႉၶႃႈၼႃႇ။ ၶဝ်ၼႆႉ ဝႃႈဢၼ်ၵေႃႈမၢၼ်ႈ ႁဝ်းၵေႃႈႁူႉၶႃႈၼႃႇၼေႃႈ ႁဝ်းၶႃႈၵေႃႈမူတ်းထတ်းဢူႈ ၸိူင်ႉၼႆ။ ႁဵတ်းႁႂ်ႈတႅၵ်ႇယႅၵ်ႈၵၼ်ဝႆႉၶႃႈ။ လၢႆးၶဝ်ႁဵတ်းၼႆႉ ဢၼ်ၶဝ်ဢွၵ်ႇၶၢဝ်ႇၼႆႉၼႃႇ ႁဵတ်းႁႂ်ႈပၼ်ၸုမ်းၽႂ်ပၼ်ၸုမ်းလႄႈ ၸုမ်းၽိတ်းၵၼ်ဝႆႉ။ မၼ်းၵေႃႈ မၼ်းထုၵ်ႇဝႃႈ မၢၼ်ႈႁူႉၵေႃႈ မႃးသႄႉၸုမ်းဝႃႈ သႄႉၸုမ်းၸိူင်ႉၼၼ် ႁဝ်းၵေႃႈပဝ်ႇႁူၵူၼ်းမိူင်းဢႃႈ ႁႂ်ႈပဵၼ်ၸုမ်းလဵဝ်ဢႃႈ ၸုမ်းၼႆႉလီ ၸုမ်းၼႆႉၸႃႉ ၶဝ်ၸၢင်ႈၼႆလႄႈ ပွင်ႇဝႃႈ ႁဵတ်းႁႂ်ႈပိူၼ်ႈၽိတ်းၵၼ်ဝႆႉ မၼ်းၵေႃႈဢမ်ႇၶိုၼ်ႈယႂ်ႇမႃး။ တီႈတႄႉ ပေႃးၶဝ်ႁႂ်ႈလွင်ႈၽွမ်ႉႁူမ်ႈ ၽၢႆႇလႂ်ၶဝ်ၶဝ်ဢမ်ႇလူဝ်ႇသႄႉၶႃႈ၊ ၶဝ်မီးပုၼ်ႈၽွၼ်း လူဝ်ႇသူၼ်းတုမ်ၵူႈၽၢႆႇၶႃႈလူး။ ၼင်ႇႁိုဝ်ပေႃးတေလီၵၼ်ၶႃႈၼႃႇ၊ တႆးတေႃႇတႆး ယႃႇလႆႈတိုၵ်းၵၼ်ၼႃႇ၊ လူဝ်ႇႁဵတ်းၼႆႁဵတ်းၼႆၼႆႉ ၶဝ်လူဝ်ႇဝၢင်းၽႅၼ်ၸိူင်ႉၼႆၶႃႈ။ ၼႆႉ ဝၢင်းၽႅၼ်ဝႃႈ SSPP ၼႆႉ ဢမ်ႇလီ ႁဵတ်းၼႆ ဢူၺ်းလီၶဝ် ဢူၺ်းလီၶဝ်ပဵၼ်ယႂ်ႇ။ ၵၢၼ်ၸိူဝ်းၼႆႉ မၼ်းတုမ်ႉတိူဝ်ႉမဝ်ႇၸႂ်။ ၵူၼ်းလူင်ၼိုင်ႈၵေႃႉ ပိူၼ်ႈၵေႃႈမီးဢွၵ်းဢေႃႈ။ ယႃႇပေလႄႇသႄႉၵၼ် ၸုမ်းၼႆႉၸုမ်း ဢၢင်ႈၸိုဝ်ႈဢၢင်ႈသဵင်ၵၼ်ၸိူဝ်းၼႆႉ မၼ်းတုမ်ႉတိူဝ်ႉ။ ပဵၼ်ၸၼ်ႉၸဝ်ႈၼႃႈတီႈ ၸိူဝ်းၼႆႉၶႃႈ ၸိူဝ်းၼၼ်ႉၼႃႇ ၼမ်ၼႃႇၼႃႇၼႃႇ ဢၼ်ဢွၵ်ႇၶၢဝ်ႇ မီႇတီႇယႃႇ ဢၼ်ႁႂ်ႈပိူၼ်ႈၸင်းၽၢၵ်ႇလဵဝ်ၼႃႇ ပဵၼ်ၸၼ်ႉမွၵ်ႈၸိူင်ႉၼၼ်ၶႃႈၼႆႉ တၢင်းႁၼ်ထိုင်ၶႃႈလႄႈ ပေႃးဝႃႈၸၼ်ႉၸိူင်ႉၼၼ်ၵေႃႈလႆႈ မၼ်းၵႃႈၶႂ်ႈပဝ်ႇၶႃႈ ၶႃႈဝႃႈ မိူၼ်ၼင်ႇၶႃႈဝႃႈမိူဝ်ႈၵႆႈၼႃႇ ၼႃႈႁိူၼ်းၼိုင်ႈလင်ၼႆႉ မီးႁႅင်းငိုၼ်း မီးႁႅင်းပုင်တႅၵ်ႈမႃး မီးႁႅင်းၶႃႈႁႅင်းသဵမ်ၶႃႈၼေႃႈ။ မီးႁႅင်းၵူၼ်း မီးႁႅင်းၺၢၼ်ႇ ႁဝ်းၶႂ်ႈႁဵတ်းသူၼ် ႁဵတ်းႁႆႈႁဵတ်းၼႃး မၼ်းပဵၼ်ၶႃႈ။ မိူၼ်ၼၼ် ဢၼ်ႁဝ်းၶႃႈႁၼ်လီမုၵ်ႉၸုမ်းၼႆႉၵေႃႈ ၵွပ်ႈပိူဝ်ႈမၼ်းမီးႁႅင်းသီႇႁႅင်း ၶႃႈႁၼ်ထိုင်ၵၼ်ၼေႃႈ။ ဢၼ်ပေႃးမိူၼ်ၼင်ႇၶဝ်ၶႄႇၼၼ်ႉ မၼ်းမွၵ်ႈၸၼ်ႉၸဝ်ႈၼႃႈတီႈ ၼၼ်ႉၶႃႈၼႆႉ။ ၶဝ်ပဝ်ႇႁူၵူၼ်းမိူင်း ၼႂ်းၼႃႈတီႈမၼ်းၼၼ်ႉ မႃးပဵၼ်ၸႂ်မၼ်းၼၼ်ႉ ပုၵ်ႇတႅၵ်ႈ မိူၼ်ၼင်ႇၶႃႈဝႃႈၼၼ်ႉၶႃႈ။ မိူၼ်ၼင်ႇဝႃႈ ၼႂ်းၼႃႈတီႈမၼ်းတင်းမူတ်းၼႆႉ ယႃႇပေႁႂ်ႈၵမ်ႉထႅမ်တင်းၼႆႉ ႁႂ်ႈၵမ်ႉၵၢတ်ႇၵမ်ႉထႅမ်မၼ်းၸဝ်ႈၵေႃႉလဵဝ်ၼၼ်ႉၼႃႇ။ ၼႆႉပိူၼ်ႈၼၼ်ႉၶႃႈ ပုၵ်ႇတႅၵ်ႈ ၶဝ်ၼေႃႈ မိူၼ်ၸိူင်ႉၼၼ်ၶႃႈ။ ႁႂ်ႈပိူၼ်ႈၸင်းၸုမ်းလုမ်းလုမ်း ၵႂႃႇပဵၼ်ၸႂ်မၼ်းလုမ်းလုမ်း ၼႆၼၼ်ႉၶႃႈ ၼႆၼၼ်ႉၶႃႈ။ ဝႃႈမၢင်ၵေႃႉ ၸၼ်ႉၶုၼ်သိုၵ်းလူင် ၸိူဝ်းၼႆႉ ငဝ်ႈဝႃႈၼေႃႈ မၼ်းၵေႃႈၶႃႈ ၵႆႉသႄႉ ၵႆႉၼႆႉၼႃႇ ၸဝ်ႈၼႃႈတီႈၶဝ် တၢင်းပုၼ်ႉ တၢင်းၼႆႉမႃး ၸႄႈဝဵင်းမၼ်းၵၼ်ၼႃႇၼေႃႈ တၢင်းပုၼ်ႉႁမ်ႉဝႃႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ပဵၼ်ၸၼ်ႉၸၼ်ႉၼၼ်ႉ လၢႆလၢႆၶႃႈ ၵမ်ႈၼမ်ဢႃႈ သႄႉၼႃႇ။ ၶႃႈမွင်းတေပဵၼ်ၽႅၼ်တၢင်းၼိူဝ်ၶႃႈၼေႃႈ၊ ၶွင်ပဵၼ်ၵၢၼ်တွၼ်ႈၽႂ်တွၼ်ႈမၼ်းၶႃႈ၊ ၽၢႆႇသိုၵ်းလႄႈ ၽၢႆႇဢုပ်ႉပိူင်ႇၼႆႉ ႁဝ်းၶႃႈႁႂ်ႈ ၵၢၼ်ၼႆႉ မၼ်းၼမ်ၶိုၼ်ႈ ႁင်းၽႂ်မၼ်းၶႃႈၼႆႉ။ ဢၼ်ၼၼ်ႉတႄႉ သီၶဵဝ် ဢၼ်ၸဝ်ႈၼွင်ႉဝႃႈၼၼ်ႉလႄႈ ပေႃးဝႃႈ ပိုၼ်ၽႄႈဢွၵ်ႇၵႂႃႇၼႆ မိူၼ်ၼင်ႇဝႃႈ မၼ်းပဵၼ်ၵူၼ်းၽွၵ်ႈသဵတ်ႈၸႃႇၼၼ်ႉၼေႃႈ၊ မၼ်းပဵၼ်ၵူၼ်းၽွၵ်ႈသဵတ်ႈၸႃႇၼႆ ၽွၵ်ႈၸုမ်းၶဝ် ပဵၼ်ၵူၼ်းႁၵ်းလင်ၼၼ်ႉၶႃႈ။ တိုၼ်းတေဝႃႈၼႆ ၶဝ်မီးဢပျၢတ်ႈတၢင်းၽိတ်း ၸိူင်ႉၼၼ်ၸိူင်ႉၼႆၵႂႃႇၼႆ တိုၼ်းတေဝႃႈၼႆ။ ၼၼ်ႉတႄႉ မၼ်း ပဵၼ်ႁူဝ်ပၢၵ်ႇၶႃႈၼေႃႈ။ ႁၼ်ထိုင် ႁၼ်ၵႃႈပူၼ်ႉမႃးၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ ယၢမ်ႈႁၼ်မႃး ၵႃႈပူၼ်ႉမႃး ၼၼ်ႉတႄႉ တိုၼ်းႁူဝ်ပၢၵ်ႇတဵမ်ၶႃႈ။ ၸဝ်ႈၼွင်ႉၵေႃႈ လႆႈတိုၼ်းဝႃႈ တိုၼ်းသႄႉ တိုၼ်းဝႃႈတၢင်ႇမဵဝ်း မိူဝ်ႈၵႆႈၼၼ်ႉၶႃႈ။ ၼိုင်ႈၼႃႇ ၵူၼ်းလူင် သွင်ၵေႃႉၼၼ်ႉၶႃႈၼေႃႈ။ ၵေႃႉလူင်တပႄးလၵ်းလႅမ် လူင်တႆးၵေႃႉၼမ် ၵူၼ်းပူၵ်းပွင်ၸွႆႈၼမ် ၵေႃႉလူင်တပႄးငိုင်ႈငႃႈၼမ် ႁဵတ်းသင် ႁႃသင် ပႆသဵၼ်ႈတၢင်းလႂ် ယႃႇႁႂ်ႈပိူၼ်ႈၸွမ်းသူၼ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ သမ်ႉႁၼ်ထိုင်ဝႃႈ ၵေႃႉဢၼ်တေႁဵတ်းၵၢၼ်ၸိူဝ်ႉၸၢတ်ႈတႄႉၼႆႉ မၼ်းတေလႆႈႁႃႁႅင်းသီႇႁႅင်း ႁႅင်းငိုၼ်း ႁႅင်းၶိူင်ႈ ႁႅင်းၵူၼ်း ႁႅင်းၺၢၼ်ႇ။ ပေႃးဝႃႈမီးၵေႃႉလဵဝ်ၼႆ ႁႅင်းၺၢၼ်ႇဝႃႈ မၼ်းပဵၼ်လႆႈၶႃႈၼေႃႈ ၸဝ်ႈၼွင်ႉဝႃႈၼေႃႈ။ ပေႃးဝႃႈႁူမ်ႈၵၼ်တင်းၼမ်ၼႆၼႆႉ ႁႅင်းၺၢၼ်ႇၵေႃႈၼမ် ၵၢၼ်ၵႄႈၶႆဢီႈသင်ၵေႃႈလီဢႃႈ ဢၼ်ႁႅင်းၺၢၼ်ႇၼမ်ၼႆႉ တိုၼ်းပေႉလီၶႃႈ။ ၵၢၼ်သိုၵ်းၵေႃႈ ဢၼ်ႁႅင်းၺၢၼ်ႇၼမ်ၼႆႉ တိုၼ်းပေႉလီၶႃႈ။ ၵွပ်ႈပိူဝ်ႈမၼ်းႁူမ်ႈၵၼ်ႁဵတ်းၵၢၼ်ၶႃႈၼႃႇ။ ပေႃးဝႃႈဢၼ်ႁႅင်းၺၢၼ်ႇဢေႇၼၼ်ႉၼႆ တိုၼ်းပေႉလႆႈၶႃႈ ၵၢၼ်ဢၼ်လႂ်ၵေႃႈ။ ယွၼ်ႉဝႃႈၼႂ်းၽၢႆႇၼႂ်းႁဝ်းၶႃႈၼႃႇ ၽၢႆႇၼႂ်းႁဝ်း ယွၼ်ႉဝႃႈၵူၼ်းလူင်ႁဝ်း မေႃတူၺ်း မေႃၸႅၵ်ႇၽေ တႆးၼိူဝ်ၵေႃႈ ႁၼ်လီႁဝ်း ၵူတ်းၸၼ်ႉႁဝ်း ၶႂ်ႈၸႂ်ႉၵိၼ် ၼႆႉ ယွၼ်ႉဝႃႈႁၼ်လီ SSPP မိူဝ်ႈတႃႇႁၼ် SSPP ၸင်ႇၵဝ်ႇႁူမ်ႈႁွမ်းမႃးၼၼ်ႉၼႃႇ ၵၢၼ်ၵႄႈၼႆႉ ယွၼ်ႉဝႃႈၶဝ်ဢမ်ႇယုမ်ႇႁဝ်းၶႃႈလူး။ ၼႂ်းၵုမ်ႇပွင်ၶၢဝ်ႇၵေႃႈ ဢမ်ႇပၼ်ႁပ်ႉႁူႉ ႁဝ်းပဵၼ်ၽူႈမီးၸၼ်ႉၼိုင်ႈၵေႃႉ ၸၼ်ၵၼ်ဢွၵ်ႇၵေႃႈ ဢမ်ႇလၢတ်ႈၶႃႈၼႃႇ။ ႁႅင်းၸႂ်တူၵ်း ယွၼ်ႉႁႂ်ႈမီးႁႅင်းၸႂ်ၼၼ်ႉၶႃႈ။ ယူႇၸွမ်းၵၼ်ၼႃႇ ၶၢဝ်းႁိုင်ၵေႃႈ တေပဵၼ်ယၢၼ်ႇသူၵၼ်။